မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ မီးၵူၼ်းဢဝ်ငိုၼ်းဢၼ်တူႉဢၼ်ပွမ်ၼႆႉ မႃးသိုဝ်ႉၸႂ်ႉၸၢႆႇ တၢင်းပွတ်းတွၼ်ႈမိူင်းၵွၵ်ႇ ၵုင်းထဵပ်ႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းသွင်ၵေႃႉ ႁၵ်ႉၵၼ်မႃး ၶၢဝ်းတၢင်းႁိုင်လၢႆပီၶႃႈ ဢုပ်ႇဢူဝ်းတူၵ်းလူင်းဝႃႈ တေၸတ်းႁဵတ်းပွႆးပၢင်ၶႅၵ်ႇ ၽိူဝ်ႇဝႃႈၸမ်ထိုင်ဝၼ်းမၼ်းယဝ်ႉၼႆ ၵေႃႉပဵၼ်ၸဝ်ႈမၢဝ်ႇၼႆႉ မီးလွင်ႈပဵၼ်ပၢႆႇလႅၵ်ႈလၢႆႈၵႂႃႇ လိုၼ်းသုတ်းၵေႃႈ တိတ်းတေႃႇၵပ်းသိုပ်ႇဢမ်ႇလႆႈၶႃႈ။ တၢင်းၾၢႆႇၸဝ်ႈသၢဝ်ၼၼ်ႉၼႆ လႆႈသဵင်ႈငိုၼ်းၸွမ်း ၼပ်ႉဢၢၼ်ႇႁူဝ်သႅၼ်မၼ်း ၸိူင်ႉၼႆဢေႃႈ။ ႁဝ်းမႃးႁပ်ႉထွမ်ႇလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မီးၵူၼ်းဢဝ်ငိုၼ်းတူႉငိုၼ်းပွမ်ၼႆႉ မႃးၸႂ်ႉၸၢႆႇၼႆၶႃႈဢေႃႈၼေႃႈ တီႈသႅင်ႇၶၢႆၶဝ်ႈၽၵ်း တီႈသွႆးသၢႆမၢႆ 76 မိူင်းၵွၵ်ႇ ၵုင်းထဵပ်ႈၼၼ်ႉ ၺႃးယဝ်ႉၶႃႈ။ မီးၵူၼ်းႁဵတ်းဢသင် မႃးသိုဝ်ႉတၢင်းၵိၼ်ၼေႃႈ ပေႃးယဝ်ႉၵေႃႈ ဢဝ်ငိုၼ်းမၢင်ႁဵင်ၼႆႉ မႃးၸၢႆႇၸိူင်ႉၼႆၶႃႈၼႄႇ။ ၵမ်းၼႆႉ ၸဝ်ႈသႅင်ႇၼႆႉၵေႃႈ ၶိုၼ်းၸီႉၵႂႃႇငိုၼ်း 900 ဝၢတ်ႇၶႃႈ။ မႃးႁူႉၵမ်းလိုၼ်းဝႃႈ ငိုၼ်းမၢင်ႁဵင် ၵူၼ်းၵေႃႉၼၼ်ႉၼၼ်ႉ ပဵၼ်ငိုၼ်းဢၼ်တူႉဢၼ်ပွမ်မၼ်း ႁဵတ်းၼႆၼႃႇ။ ၵွပ်ႈၼၼ်လႄႈ ယွၼ်းၽၢၵ်ႇၾၢင်ႉတိူၼ်ထိုင်ပၼ် ပေႃႈၵႃႉမႄႈၶၢႆ လၢႆတီႈလၢႆတၢင်းၶႃႈၼေႃႈ ႁႂ်ႈလႆႈၾၢင်ႉသတိ ႁဵတ်းၸိူင်ႉၼႆ။ ဢထိၵပိူင်လူင်မၼ်းၼႆႉတႄႉၵေႃႈ မိူဝ်ႈပိူၼ်ႈဢဝ်ငိုၼ်းမၢင်ႁဵင်မႃးသိုဝ်ႉႁဝ်းၸိူင်ႉၼႆၶႃႈၼေႃႈ ႁႂ်ႈလႆႈထတ်းတူၺ်းလီလီၼႆၶႃႈၼေႃႈ။ ပေႃးဝႃႈၶဝ်မႃးသိုဝ်ႉ 100 200 ႁႃႉ ႁဝ်းၶႃႈသမ်ႉထွၼ်ၸီႉၶဝ်ၵႂႃႇ 800 900 မၼ်းမိူၼ်ၸိူင်ႉဝႃႈ ႁဝ်းဢဝ်ငိုၼ်းႁဝ်းၼႆႉ မႅင်ႇပိူၼ်ႈၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၽႄႈဝႆႉလၢႆတီႈလၢႆတၢင်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၼင်ႇႁိုဝ်သမ်ႉပေႃးတေၸၢင်ႈလႆႈၾၢင်ႉတိူၼ်ထိုင်ၵၼ်ၼၼ်ႉၼႆ ယွၼ်းႁႂ်ႈပီႈၼွင်ႉၶဝ် ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈ ၽဵၵ်ႉသၢႆမႂ်တွင်းရွတ်ႉၼႆ တၢင်ႇဝႆႉၼႆဢေႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈ တၢင်းႁၵ်ႉတၢင်းပႅင်းၼႆၶႃႈဢေႃႈ။ မီးၵူႈႁၵ်ႉၵူႈၼိုင်ႈၼေႃႈ ၶဝ်ၼႆႉၵေႃႈ ဢုပ်ႇဢူဝ်းတူၵ်းလူင်း တေၸတ်းႁဵတ်းပွႆးပၢင်ၶႅၵ်ႇၵၼ်ၶႃႈ။ လိုၼ်းသုတ်းၼႆႉၵေႃႈ ပဵၼ်ၸဝ်ႈမၢဝ်ႇၼႆႉၵေႃႈ မီးလွင်ႈပဵၼ်ပၢႆႇလႅၵ်ႈလၢႆႈသေ ပၢႆႈၵႂႃႇပႅတ်ႈ ႁဵတ်းၼႆၼႃႇ။ လွင်ႈတၢင်းမၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းသၢဝ်ၵေႃႉၼိုင်ႈ ဢႃႇယုလႆႈ 28 ပီၶႃႈ လႆႈၵႂႃႇတိူင်ႇလၢတ်ႈတီႈ ၽဵၵ်ႉထဵင်ႈဝၼ်း ထၢၼ်ႈႁဵတ်ႇၵၢၼ်ၼႆၼေႃႈ ဝၢႆးလင်သေ ထုၵ်ႇၺႃး ၵေႃႉႁၵ်ႉ ပဵၼ်ၵူၼ်းႁေႃႈႁိူဝ်းမိၼ် ၶွင်တပ်ႉလူမ်းၼႆၼေႃႈ လႆႈယုၵ်ႉလိူၵ်ႈပႅတ်ႈ ပွႆးပၢင်ၶႅၵ်ႇၶဝ်ၼၼ်ႉ ဝၢႆးလင်သေ ၶဝ်ၼႆႉၵေႃႈ လႆႈႁၵ်ႉၵၼ်မႃး ၶၢဝ်းတၢင်းႁိုင် 3 ပီ ပေႃးယဝ်ႉၵေႃႈ မီးလွင်ႈဢုပ်ႇဢူဝ်းတူၵ်းလူင်းၵၼ်သေၵေႃႈ မီးလွင်ႈႁၢင်ႈႁႅၼ်းဝႃႈ တေၸတ်းႁဵတ်းပွႆးပၢင်ၶႅၵ်ႇ ဝႃႈသင်ဝႃႈၸိူင်ႉၼႆၼႆႉ ယဝ်ႉယႃႇလီငၢမ်းယဝ်ႉ ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းလၢတ်ႈၼႄဝႃႈ မၼ်းၼၢင်းၼႆႉ ႁူႉၸၵ်းၵၼ်တင်းၾၢႆႇၽူႈၸၢႆး တၢင်းဢႅပ်ႉပလီႇၶေးသျိၼ်း ႁႃၵေႃႉႁႃၵူႈ မိူဝ်ႈၽွင်းပီ 2021 တီႈပူၼ်ႉမႃးၼၼ်ႉ ၶဝ်ၼႆႉၵေႃႈ လႆႈဢုပ်ႇဢူဝ်းၵၼ် မွၵ်ႈ 2 ထိုင် 3 လိူၼ် ၸိူဝ်းၼႆႉၶႃႈ။ တၢင်းၾၢႆႇၽူႈၸၢႆးၼႆႉ လုမ်းလႃးလီၼႃႇၼႆၶႃႈၼေႃႈ။ မိူဝ်ႈၽွင်းတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈၼၼ်ႉၶႃႈၼႃႇ ၵေႃႈသိုဝ်ႉ ATK မႃးပၼ်ႁႂ်ႈထတ်း တၢင်းပဵၼ်ၶူဝ်ႇဝိတ်ႉၶႃႈ။ ပေႃးယဝ်ႉၵေႃႈ ဢွၼ်ၵႂႃႇႁႃမေႃယႃ လုမ်းလႃးတူၺ်းထိုင်လီ ၵူႈၸိူဝ်ႉၵူႈမဵဝ်းၶႃႈ။ ထိုင်တီႈမၼ်းၼၢင်းၼႆႉၵေႃႈ တႅပ်းတတ်းသိၼ်ၸႂ် ပဵၼ်ၵေႃႉႁၵ်ႉၵၼ်တင်းၾၢႆႇၽူႈၸၢႆး ၸိူင်ႉၼႆၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈၶၢႆႉၵႂႃႇယူႇၵိၼ်ၸွမ်းၵၼ် တီႈႁိူၼ်းၶွင်ၵူၼ်းသိုၵ်းၶႃႈၼေႃႈ၊ ႁိူၼ်းၶႃႈႁၢပ်ႇၵၢၼ်ၶုၼ် ဢၼ်မီးဝႆႉယူႇတီႈ ၾၢႆႇတပ်ႉသိုၵ်းၶဝ် ပိူၼ်ႈႁၢင်ႈႁႅၼ်းဝႆႉပၼ်ၼၼ်ႉၶႃႈၼႃႇ။ ၵူၼ်းၼႂ်းၼႃႈႁေႃတေႃႇႁိူၼ်း ဢူၺ်းၵေႃႉဢူၺ်းသေႇ တင်းသွင်ပႃႈသွင်ၾၢႆႇၵေႃႈ ႁပ်ႉႁူႉၸွမ်းၼေႃႈ ဝႃႈၶဝ်ၼႆႉ ပဵၼ်ၵေႃႉႁၵ်ႉၵၼ် ဝႃႈယူႇၸွမ်းၵၼ် ဝႃႈသင်ဝႃႈၸိူင်ႉၼႆၼႆၶႃႈ။ ပေႃးဝႃႈမီးပွႆးမီးလၢမ်းၼႆၵေႃႈ ၵႂႃႇပွႆးၵႂႃႇလၢမ်းၸွမ်းၵၼ်ၼႆ မိူၼ်ၸိူင်ႉဝႃႈ ပိုတ်ႇၽိူၺ် ပိူၼ်ႈၵေႃႈႁူႉႁၼ်ၸွမ်း ၸိူင်ႉၼႆဢေႃႈ။ ၶၢဝ်းယၢမ်းတီႈဢၼ်ၶဝ်ယူႇၸွမ်းၵၼ် ႁၵ်ႉၵၼ်မႃးၸိူဝ်းၼႆႉၶႃႈ ၵူႈၸိူဝ်ႉၵူႈလွင်ႈၵေႃႈ လီၶႃႈၼႃႇ။ ၸႂ်ႉတိုဝ်းၽဝၸၢတ်ႈပၢၼ် မိူၼ်ၼင်ႇပဵၼ်ၽူဝ်မေးၵၼ်ၼၼ်ႉယဝ်ႉၶႃႈ။ ပေႃးယဝ်ႉၵေႃႈ မီးလွင်ႈဢုပ်ႇဢူဝ်းၵၼ် ၵဵဝ်ႇၵပ်းပႃးလွင်ႈပွႆးပၢင်ၶႅၵ်ႇ ဝႃႈသင်ဝႃႈၸိူဝ်းၼႆႉလႄႈ ၸွႆႈၵၼ်ၽွၼ်ႇလူတ်ႉၽွၼ်ႇၵႃးၼႆၶႃႈၼေႃႈ။ ၽွၼ်ႇလူတ်ႉၽွၼ်ႇၵႃးၼႆႉ မိူၼ်ၸိူင်ႉၼင်ႇဝႃႈ ၵႂႃႇသိုဝ်ႉႁိူၼ်းၼေႃႈ ၵႂႃႇသိုဝ်ႉႁိူၼ်းႁေ ၵႂႃႇသိုဝ်ႉၵႃးႁေ ႁေၵေႃႈ ၸၢႆႇဝႆႉဢိတ်းၼိုင်ႈ ႁေၵေႃႈ မိူၼ်ၸိူင်ႉဝႃႈ ၸၢႆႇၸွမ်းၵူႈလိူၼ်ၵူႈလိူၼ်ႁေၼႆၶႃႈၼႃႇ။ တၢင်းမိူင်းထႆးၼႆႉ ၶဝ်တေႁွင်ႉဝႃႈ ၽွၼ်ႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ပဵၼ် ႁိူၼ်းလႄႈၵႃးၼၼ်ႉသမ်ႉၼႆ ပဵၼ်ၸိုဝ်ႈၶွင်ၾၢႆႇၽူႈၸၢႆးၼႆၶႃႈ။ ပဵၼ်သမ်ႉဝႃႈ ၶူဝ်းၶွင်ၼၼ်ႉ ပဵၼ်ၸိုဝ်ႈၾၢႆႇၽူႈၸၢႆးတင်းမူတ်း ဢမ်ႇဝႃႈတေပဵၼ်ၵႃး ဢမ်ႇဝႃႈတေပဵၼ်ႁိူၼ်း ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းၼၢင်းၼႆႉၵေႃႈ သမ်ႉလႆႈၸွႆႈၸၢႆႇပႃးၶႃႈ။ ႁူမ်ႈယဝ်ႉၵေႃႈ တေတူၵ်းယူႇမွၵ်ႈ 400,000 ဝၢတ်ႇ လႆႈၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉၶႃႈ ဢၼ်ၶဝ်ၼႆႉၵေႃႈ လႆႈၶၢႆႉၵႂႃႇယူႇ ၸွမ်းၵၼ်တီႈႁိူၼ်းလင်တီႈဢၼ်သိုဝ်ႉဝႆႉ တီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ မၼ်းၼၢင်းၼႆႉၵေႃႈ ပဵၼ်ၾၢႆႇလုမ်းလႃး တူၺ်းထိုင်ၾၢႆႇၸၢႆး လီၼႃႇၼႆၶႃႈၼေႃႈ။ ဢမ်ႇဝႃႈႁၢင်ႈႁႅၼ်းတၢင်းၵိၼ်ၵၢင်ၼႂ်ပၼ်ၼေႃႈ လုမ်းလႃးတူၺ်းထိုင်ၵူႈၸိူဝ်ႉၵူႈလွင်ႈၶႃႈ။ သၵ်ႉသိူဝ်ႈၽႃႈသိူဝ်ႈၶူဝ်း လိတ်ႉသိူဝ်ႈၽႃႈသိူဝ်ႈၶူဝ်းပၼ်ၶႃႈ။ မိူဝ်ႈဢူၺ်းၵေႃႉၾၢႆႇၸၢႆးမႃးဢႅဝ်ႇတီႈႁေႃတီႈႁိူၼ်းၼႆၵေႃႈ မၼ်းၼၢင်းၵေႃႈႁဵတ်းၶဝ်ႈႁဵတ်းၽၵ်း ႁဵတ်းတၢင်းၵိၼ် ႁဵတ်းလၢႆၸိူဝ်ႉလၢႆပိူင်ၶႃႈၼေႃႈ။ တွၼ်ႈမိူၼ်ၼင်ႇဝႃႈ မႃးလဵင်ႉ ႁဵတ်းတၢင်းၵိၼ်တၢင်းယႅမ်ႉ ႁဵတ်းၶဝ်ႈမုၼ်းမႃးလဵင်ႉ ဢဝ်ၼမ်ႉမႃးတမ်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃး မွၵ်ႈၵၢင်ပီထိုင်ပၢႆပီ 2024 ၼႆႉၶႃႈ တၢင်းၾၢႆႇၽူႈၸၢႆးၼႆႉၵေႃႈ လႆႈယွၼ်းမၼ်းၼၢင်း တႄႇၼႃႈႁိူၼ်းႁဵတ်းၼႆၼႃႇ။ ပေႃးယဝ်ႉ ၶဝ်ၵေႃႈဢုပ်ႇဢူဝ်းႁေ မၵ်းမၼ်ႈဝႃႈ တေၸတ်းႁဵတ်းဝၼ်းပၢင်ၶႅၵ်ႇ ၼႂ်းဝၼ်းထီႉ 11 လိူၼ်ထူၼ်ႈထီႉ 11 ပီ 2025 ႁဵတ်းၸိူင်ႉၼႆ။ ၽိူဝ်ႇဝႃႈတူၵ်းလူင်းၵၼ်ယဝ်ႉၼႆၵေႃႈ ၶဝ်ၵေႃႈလႆႈပိုၼ်ၽၢဝ်ႇၶႃႈၼေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်း တင်းသွင်ၾၢႆႇၵေႃႈလႆႈႁပ်ႉႁူႉပႃး။ လိူဝ်သေၼၼ်ႉၵေႃႈ တႅမ်ႈတၢင်ႇၼိူဝ်သိုဝ်ႇတူင်ႇၵူၼ်း မွၵ်ႇဢူၺ်းၵေႃႉဢူၺ်းသေၶႃႈၼေႃႈ။ ႁဝ်းတေႁဵတ်းပွႆးပၢင်ၶႅၵ်ႇယဝ်ႉၼႃႇ မႃးႁူမ်ႈပွႆးပၢင်ၶႅၵ်ႇၼႃႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉၵေႃႈ ပွင်ႇလႅင်းထိုင်ပႃး ၽူႈယႂ်ႇၵူၼ်းလူင် တီႈႁဵတ်းၵၢၼ်ၶွင်ၾၢႆႇၽူႈၸၢႆးၶႃႈ သေၵေႃႈ ၸွႆႈၵၼ်ႁၢင်ႈႁႅၼ်းပွႆးပၢင်ၶႅၵ်ႇၶႃႈၼေႃႈ။ ၵႂႃႇထၢႆႇၶႅပ်းႁၢင်ႈ ၽရီႇဝဵတ်ႉတိင်ႇ ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈၼႃႇၶႃႈ။ ၶဝ်သွင်ၵေႃႉၶႃႈၼေႃႈ ၵေႃႈတေလႆႈဝႃႈ ၸွႆႈၵၼ်ႁၢင်ႈႁႅၼ်း လၢႆၸိူဝ်ႉလၢႆပိူင်ၼႆၶႃႈ။ တင်းၵူၼ်းၼႂ်းႁေႃတေႃႇႁိူၼ်းၾၢႆႇၽူႈၸၢႆးၵေႃႈ ပဵၼ်ၵူၼ်းၸွႆႈထႅမ် တူၺ်းထိုင်ပၼ်ဝႃႈ တေၸတ်းတီႈလႂ် ယဝ်ႉၵေႃႈ ပၼ်ၶေႃႈၼႄႉၼမ်း ဝႃႈသင်ဝႃႈၸိူဝ်းၼႆႉ မိူၼ်ၸိူင်ႉဝႃႈ ၵူႈၸိူဝ်ႉၵူႈလွင်ႈၼႆႉ တေပဵၼ်မႃးလွင်ႈတီႈလီၼၼ်ႉၼႃႇၼႆ။ ၵူၺ်းၵႃႈဝႃႈ ဝၢႆးလင်ၼၼ်ႉၶႃႈၼေႃႈ ၽိူဝ်ႇဝႃႈၶဝ်ၵႂႃႇထၢႆႇၽရီႇဝဵတ်ႉတိင်ႇ ဝႃႈသင်ဝႃႈၸိူဝ်းၼႆႉယဝ်ႉၶႃႈ တၢင်းၾၢႆႇၽူႈၸၢႆးၵေႃႈ ထုၵ်ႇၺႃးၵူၼ်းတီႈႁိူၼ်းၼႆႉ ႁွင်ႉၵႂႃႇဢုပ်ႇၸွမ်းႁင်းၵူၺ်းႁဵတ်းၼႆၼေႃႈ။ မၼ်းၼၢင်းၵေႃႈ ဝူၼ်ႉၼမ်ယဝ်ႉၶႃႈ။ ႁဵတ်းသင်ၼႆ မိူဝ်ႈၵူႈပွၵ်ႈတႄႉၵေႃႈ ပေႃးဝႃႈႁွင်ႉၵႂႃႇဢုပ်ႇလွင်ႈပွႆးပၢင်ၶႅၵ်ႇၼႆၸိုင် တေႁွင်ႉၵႂႃႇၸွမ်းၵၼ်ၸိူင်ႉၼႆ။ ၵမ်းၼၼ်ႉ ၾၢႆႇၽူႈၸၢႆးၵေႃႈ ပွၵ်ႈမႃးသေၵေႃႈ လၢတ်ႈဝႃႈ ယွၼ်းၶၢႆႉလၢႆႈပွႆးပၢင်ၶႅၵ်ႇၼႆႉၵႂႃႇ 3 ပီ ယွၼ်ႉၵွပ်ႈပိူဝ်ႈဝႃႈ လူဝ်ႇၼႄၾၢင်ႁၢင်ႈလွင်ႈမွင်ၸႂ် ဢႃႇမႃႉ ဢမ်ႇၼၼ်ၵေႃႈ မႄႈထဝ်ႈၶႃႈၼေႃႈ ဢၼ်လူႉသဵင်ႈသၢႆၸႂ်ၵႂႃႇ ဢွၼ်ၼႃႈၼႆႉ ႁိုင်ယဝ်ႉၼႆဢေႃႈ။ ယဝ်ႉၵေႃႈ ၼႂ်းၶၢဝ်း 3 ပီၼႆႉ မၼ်းလူဝ်ႇၼႄၾၢင်ႁၢင်ႈလွင်ႈမွင်ၸႂ်သေၵေႃႈ ဢမ်ႇၸၢင်ႈၸတ်းႁဵတ်းပွႆးၵျေႃႇပွႆးမူၼ်ႈ ႁဵတ်းၼႆၼၼ်ႉၼႃႇၼေႃႈ။ လႄႈသင်ဝႃႈ မီးၵူၼ်းၼႂ်းၼႃႈႁေႃတေႃႇႁိူၼ်း လူႉသဵင်ႈသၢႆၸႂ်ထႅင်ႈၵေႃႈ သမ်ႉတေလႆႈၶၢႆႉပၢင်ၶႅၵ်ႇႁဵတ်းၼႆၵႂႃႇထႅင်ႈ 3 ပီ ႁဵတ်းၼႆၵႂႃႇတိၵ်းတိၵ်း ႁဵတ်းၼႆဢေႃႈ။ မၼ်းၼၢင်းတႄႉၵေႃႈ ႁၼ်ထိုင်ဝႃႈ မၼ်းဢမ်ႇၸႂ်ႈလွင်ႈၸႂ်ႈတၢင်းမၼ်းယူႇ ၸိူင်ႉၼႆၼႆၼႆၼေႃႈ။ မၼ်းၼၢင်းၵေႃႈ ဢမ်ႇပေႃးမၼ်ႈၸႂ်လွင်ႈဢၼႃႇၵၢတ်ႈ ဝႃႈသင်ဝႃႈၸိူင်ႉၼႆယဝ်ႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶူဝ်းၶွင်ငိုၼ်းၶမ်း တင်းသဵင်ႈတင်းမူတ်းၼႆႉ သမ်ႉပဵၼ်ၸိုဝ်ႈၶွင်ၾၢႆႇၽူႈၸၢႆးဝႆႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၾၢႆႇၽူႈၸၢႆးၵေႃႈလၢတ်ႈဝႃႈ ၼင်ႇႁိုဝ်သူသမ်ႉပေႃးတေမီးတၢင်းသိူဝ်းၸႂ်ၼၼ်ႉ ပဵၼ်သမ်ႉဝႃႈ ႁဝ်းဢမ်ႇလႆႈၸတ်းႁဵတ်းပွႆးပၢင်ၶႅၵ်ႇယႂ်ႇလူင်ၵေႃႈ ႁဝ်းၵႂႃႇၸူတ်ႇထပဵၼ်းသူမ်ရူတ်းၶႃႈၼေႃႈ။ မိူၼ်ၸိူင်ႉဝႃႈ ၵႂႃႇလူင်းလၢႆးမိုဝ်းဢဝ်ၵၼ် ႁႂ်ႈမၼ်းပဵၼ်တၢင်းၵၢၼ်ၼၼ်ႉၼႃႇၼေႃႈ။ ၼင်ႇႁိုဝ်တေမီးလွင်ႈမၼ်ႈဢူၵ်းမၼ်ႈၸႂ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၵမ်းၼႆႉ မၼ်းၼၢင်းၵေႃႈ တူၵ်းလူင်းၽွမ်ႉၸႂ်ၸွမ်းၶႃႈ။ ထိုင်မႃးဝၼ်းၼိုင်ႈၶႃႈ ၶဝ်သွင်ၵေႃႉၼႆႉၵေႃႈ ၵႂႃႇတီႈလုမ်းၸႄႈဝဵင်းၶႃႈၼေႃႈ ပိူဝ်ႈတႃႇၵႂႃႇလူင်းလၢႆးမိုဝ်းဢဝ်ၵၼ်ပဵၼ်တၢင်းၵၢၼ်ၶႃႈ။ မိူဝ်ႈၽွင်းၸိူင်ႉၼင်ႇၼၼ်ၼၼ်ႉၶႃႈ တၢင်းၾၢႆႇၸၢႆးၼႆႉၵေႃႈ မီးၵေႃႉပဵၼ်မႄႈၼႆႉၶႃႈ သိုပ်ႇၾူၼ်းမႃးႁႃၶႃႈၼႃႇ။ သိုပ်ႇၾူၼ်းမႃးၵေႃႈ ႁႄႉႁၢမ်ႈဝႃႈ ဢမ်ႇပၼ်ဢဝ်ၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ သင်ႇႁႂ်ႈၵိုတ်းၵမ်းလဵဝ် ယႃႇပေလူင်းလၢႆးမိုဝ်းဢဝ်ၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၼႂ်းဝၼ်းၼၼ်ႉၼႆႉ မၼ်းၼၢင်းၵေႃႈ တူၵ်းၸႂ် ယဝ်ႉၵေႃႈ တိူဝ်ႉၸႂ်တႄႉတႄႉဝႃႈဝႃႈ ယဝ်ႉၵေႃႈ ၵႂၢင်ၸွမ်းလွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈၼေႃႈ။ လိုၼ်းသုတ်းၼႆႉ ၾၢႆႇၽူႈၸၢႆးၵေႃႈ ၵႃႈလႆႈႁဵတ်းၸွမ်းၼင်ႇၶေႃႈသင်ႇမႄႈၶႃႈ။ ယဝ်ႉၵေႃႈ ၶဝ်ၵေႃႈ ပွၵ်ႈၶိုၼ်းႁိူၼ်းၵႂႃႇ ဢမ်ႇလႆႈလူင်းလၢႆးမိုဝ်းဢီႈသင် ႁဵတ်းၼႆၼေႃႈ။ သိုပ်ႇၼၼ်ႉ ဢမ်ႇလၢႆဝၼ်းၶႃႈၼႃႇ တၢင်းၾၢႆႇၽူႈၸၢႆးၵေႃႈ မႃးလၢတ်ႈတီႈမၼ်းၼၢင်းသေၵေႃႈ ယွၼ်းၽႄတၢင်း ပေႃးယဝ်ႉၵေႃႈ ယိုၼ်ယၼ်ဝႃႈ တေဢဝ်ၶူဝ်းၶွင်တင်းသဵင်ႈတင်းမူတ်းၼႆႉ ၵႂႃႇပႃးၸွမ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပဵၼ်ၸိုဝ်ႈၶွင်ၽူႈၸၢႆးၸိူင်ႉၼႆ။ ၽိူဝ်ႇဝႃႈလၢတ်ႈႁဵတ်းၼႆႁေၵေႃႈ ၽူႈၸၢႆးၼႆႉၵေႃႈ ႁၢႆလၢႆလူင်းၵႂႃႇၶႃႈ။ တိတ်းတေႃႇၵပ်းသိုပ်ႇၸိူင်ႉႁိုဝ်ၵေႃႈ ဢမ်ႇလႆႈဢဝ် တင်ႈတႄႇမိူဝ်ႈၼၼ်ႉမႃးၼႆၶႃႈဢေႃႈ။ ၾၢႆႇၽူႈၸၢႆးၼႆႉ ဢမ်ႇလႆႈဢွၵ်ႇမႃးမွၵ်ႇလၢတ်ႈ သပ်းလႅင်းဢီႈသင်သေမဵဝ်းၶႃႈၼႃႇ။ ၵူၺ်းၵႃႈဝႃႈ ႁႂ်ႈမႄႈလႄႈတင်းပီႈၼၢင်းၶဝ်ၼႆႉ တိတ်းတေႃႇၵပ်းသိုပ်ႇပႃးတႅၼ်း ပေႃးယဝ်ႉၵေႃႈ ဢဝ်သိူဝ်ႈၽႃႈသိူဝ်ႈၶူဝ်းၶွင်မၼ်းၼၢင်း တီႈၼႂ်းႁိူၼ်းဢၼ်မီးဝႆႉတီႈမိူင်းၵွၵ်ႇ ၵုင်းထဵပ်ႈၼႆႉ ဢွၵ်ႇမႃးဝၢင်းဝႆႉတီႈၼႃႈႁိူၼ်းၶႃႈ။ ယိုၼ်ယၼ်ဝႃႈ မၼ်းၼၢင်းၼႆႉ ဢမ်ႇမီးသိတ်ႉ ဢမ်ႇမီးသုၼ်ႇ ၼႂ်းၶူဝ်းၶွင်ငိုၼ်းၶမ်းဢီႈသင်သေမဵဝ်း ၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉ မၼ်းၼၢင်းၵေႃႈ ၶတ်းၸႂ်ယွၼ်းၶိုၼ်းၶႃႈၼေႃႈ ငိုၼ်းတီႈဢၼ်မၼ်းၼၢင်းၸွႆႈ ၽွၼ်ႇႁိူၼ်း ၽွၼ်ႇလူတ်ႉ ၽွၼ်ႇၵႃး ဝႃႈသင်ဝႃႈ ႁဵတ်းၼႆၼႃႇ။ ႁူမ်ႈတင်းသဵင်ႈတင်းမူတ်း ဢၼ်တီႈမၼ်းၼၢင်းလႆႈဢွၵ်ႇငိုၼ်းၸွႆႈၼႆႉ ပဵၼ်ၵႂႃႇ 400,000 ဝႃႇ ၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇမႄႈလႄႈပီႈၼၢင်းၶွင်ၾၢႆႇၽူႈၸၢႆးၼၼ်ႉတႄႉၵေႃႈ ဢမ်ႇယွမ်းၶႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ငိုၼ်းဢၼ်ၶဝ်ႈမႃးၼႆႉၵေႃႈ ႁႂ်ႈသွၼ်ႇပႃးငိုၼ်းၵႃႈဢၼ်သူၵႂႃႇသိတ်ႇၼႃႈမႄးၼႃႈၼၼ်ႉလႄႈ ယွၼ်ႉဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ တၢင်းၾၢႆႇၽူႈၸၢႆးၵေႃႈ လႆႈဢွၼ်ၵႂႃႇႁဵတ်းၼႃႈမႄးၼႃႈမႄးတႃ ႁဵတ်းႁၢင်ႈႁဵတ်းၽၢင်ၵေႃႈ သဵင်ႈငိုၼ်းသဵင်ႈတွင်းတင်းၼမ်လူး လိူဝ်သေၼၼ်ႉၵေႃႈ ယွၼ်းၶိုၼ်းငိုၼ်းဢၼ်လႆႈၸႂ်ႉၸၢႆႇတၢင်ႇမဵဝ်းတၢင်ႇသႅၼ်း ၸိူင်ႉၼႆပႃးထႅင်ႈလူးၵွၼ်ႇ ႁဵတ်းၼႆၼႃႇ။ သိုပ်ႇၼၼ်ႉၼႆ မၼ်းၼၢင်းၵေႃႈ ၵႃႈလႆႈဢွၵ်ႇႁိူၼ်းလင်ၼၼ်ႉမႃးသေ မႃးၸႂ်ႉၽဝၸၢတ်ႈပၢၼ်ယူႇႁင်းၵူၺ်းၵေႃႉလဵဝ် ၼင်ႇၵႂၢင်ႈၵႂၢင်ႈၵႃးၵႃးၶႃႈၼေႃႈ။ မၼ်းၼၢင်းၵေႃႈ ဢမ်ႇႁူႉႁဵတ်းသင် ငၢႆႈငဝ်းလၢႆးမၼ်းၼႆႉ ပဵၼ်ၵႂႃႇၸိူင်ႉၼႆၼႆ တိုၵ်ႉၶိုၵ်ႉတေႃႇပၢႆးၸႂ်မၼ်းၼၢင်း ႁၢဝ်ႈႁႅင်းတႄႉ ထိုင်တီႈမၼ်းၼၢင်းၼႆႉ ပဵၼ်တၢင်းပဵၼ်ၶိင်ႇငဝ်မွင်ၸႂ်ၵႂႃႇလႄႈ ၶတ်းၸႂ်ႁဵတ်းတီႈတူဝ်ၸဝ်ႈၵဝ်ႇၶိုၼ်း ပဵၼ်လၢႆပွၵ်ႈလၢႆၵမ်း ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ လႆႈယိုၼ်ႈလိူင်ႈၼႄႇ ၵႂႃႇတီႈဢၼ်ပဵၼ်ၽူႈယႂ်ႇၵူၼ်းလူင် တီႈၽူႈၸၢႆးႁဵတ်းၵၢၼ် ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇပႆႇမီးၶေႃႈတွပ်ႇဢီႈသင်မႃးၶႃႈ။ မၼ်းၼၢင်းၼႆႉၵေႃႈ ၾၢၵ်ႇထိုင်ၾၢႆႇၽူႈၸၢႆးဝႃႈ ၶႂ်ႈႁႂ်ႈဢွၵ်ႇမႃးလၢတ်ႈၼႄ သပ်းလႅင်းၼႄ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇၼႆႉ မၼ်းပဵၼ်ယွၼ်ႉၵွပ်ႈပိူဝ်ႈသင် ၸိူင်ႉႁိုဝ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈ ႁဵတ်းၼႆၶႃႈၼေႃႈ။ ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉတိုၼ်းပၼ် တွၼ်ႈတႃႇၼၢင်းယိင်းလၢႆလၢႆၵေႃႉၶႃႈၼေႃႈ။ ၽႂ်ၵေႃႈဢမ်ႇႁူႉလႆႈတၢင်းၼႃႈၼႆၶႃႈၼေႃႈ။ မၼ်းၼၢင်းၼႆႉၵေႃႈ ဝူၼ်ႉဝႃႈ လႅပ်ႈတေယုမ်ႇယမ်တမ်းၸႂ်ၼိူဝ်ၽူႈၸၢႆးႁႅင်းၼႃႇ ၵေႃႈၸၢင်ႈပဵၼ်လႆႈၶႃႈၼေႃႈ။ မိူဝ်ႈၶဝ်သိုဝ်ႉၵႃးဝႃႈ သိုဝ်ႉႁိူၼ်းဝႃႈၼႆၵေႃႈ ပဵၼ်ၸိုဝ်ႈၶွင်ၽူႈၸၢႆးမူတ်း ႁဵတ်းၼႆၼၼ်ႉၼႃႇၼႃႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။